ဢိူဝ်ႈ မႃးယူႇတီႈၼႆႈ သႃႇၼႆႉ။ ဢဵၼ်မၢၵ်ႇၵဵပ်းၼၼ်ႉၼႃႇ ၵူႈပွၵ်ႈၼႆႉ ယၢမ်ႈဢဵၼ်ၶိုၼ်းၸၢမ်းပႄႉၸွင်ႇ တိုၵ်ႉယင်းမိူၼ်ၵူႈပွၵ်ႈၼႆၵႃႈၼႆႉ ၼႆႉၼႃႇ။ ဢူဝ်း တိုၵ်ႉယင်းလႆႈၼႆႉ။ ဢူဝ်း လႆႈသၢမ်လုၵ်ႈ သီႇလုၵ်ႈ ဢဝ်လုၵ်ႈယၢင်တူၺ်း။ ဢေႃႈ လူဝ်ႇဢမ်ႇလႆႈဢႃႈ။ ဢေႃႈၶႃႈ ပီႈၼွင်ႉၶဝ် ၵူၼ်းႁဝ်းၼႆႉ မၼ်းၵေႃႈမီးတၢင်းၵျေႃႇ တၢင်းသိူဝ်းပဵၼ်ၵႂၢမ်း တၢင်းတုၵ်ႉၸႂ်ပဵၼ်ၵႂၢမ်းၶႃႈၼေႃႈ။ မိူဝ်ႈလဵဝ်ၼႆႉ ၶႃႈၸၢႆးမူးလိင်ႇ မႃးမီးယူႇတီႈၼႆႈၼႆႉၵေႃႈ ပဵၼ်ၼႂ်းၵၢင်တၢင်းၶႃႈၼႃႈ တူၺ်းလူး ပဵၼ်တၢင်းသိူဝ်ႇသၢႆးဝႆႉၶႃႈ။ တီႈၼႆႈၼႆႉ မီးတီႈၼႂ်းပွၵ်ႉႁႃႈ မၼ်းၼႃး မၼ်းၼႃးပွၵ်ႉႁႃႈ ဝေႇၼယတ်ႉၼႆၶႃႈဢေႃႈ။ မိူဝ်ႈၼႆႉၼႆႉ ၶႃႈလႆႈၶိုၼ်းဢဝ်လွၵ်း ၶႃႈၶိုၼ်းမႃးဢဝ်လွၵ်းလိၵ်ႈၼႆႉ ၵပ်းသိုပ်ႇၶႆပၼ်ပီႈၼွင်ႉၶဝ်ၼႆၶႃႈဝႃႈ မႄႈလဵင်ႉသထေးၶဝ်ၶႃႈ ဝႃႈၶႂ်ႈၶၢႆၼႃႇ မိူဝ်ႈလဵဝ်ၼႆႉ လူဝ်ႇငိုၼ်းႁႅင်းၼႃႇ ၼႆဝႃႈၼေႃႈ။ ၸႂ်ႉၵပ်းသိုပ်ႇပၼ်ဢိတ်းလႄႈ ၼႆဝႃႈ တေယွမ်းပၼ် 50 သႅၼ် ၼႆဝႃႈ ၼိုင်ႈလွၵ်းၼႆႉၼႃႇ ယွမ်းပၼ် 50 သႅၼ် တႃႇသွင်လွၵ်းၼႆၶႃႈ။ ၽႂ်မႃးသိုဝ်ႉယၢမ်းလဵဝ် တီႈၼႆႈၼႆႉၼႃႇ တီႈၼႆႈၼႆႉၶႃႈ လိူၵ်ႈဢဝ်ၵဵဝ်ႇလွၵ်းလႂ် ယွမ်းပၼ် 50 သႅၼ်ၵပ်းလဵဝ် တႃႇသွင်လွၵ်း ၼႂ်းၶၢဝ်းယၢမ်းၼႆႉၶႃႈၼႃႇ ၼႂ်းလိူၼ်ၼႆႉၶႃႈၼႃႇ။ ပေႃးပူၼ်ႉသေ ၼႂ်းလိူၼ်ၼႆႉၵႂႃႇတႄႉ ဢမ်ႇလႆႈယဝ်ႉၼႆၶႃႈဝႃႈ။ ယွၼ်ႉပိူဝ်ႈဝႃႈ ႁဝ်းလူဝ်ႇငိုၼ်းမိူဝ်ႈလႂ် ႁဝ်းလူဝ်ႇၶၢႆမိူဝ်ႈၼၼ်ႉလႄႈၼေႃႈ။ ဢမ်ႇၸႂ်ႈဝႃႈ ပေႃးႁဝ်းဢမ်ႇလူဝ်ႇ ပေႃးမႃးထၢမ်ပၼ်ၵေႃႈ ဢမ်ႇၶၢႆၼႆၶႃႈၼေႃႈ။ ဢၼ်ၼႆႉ မီးတီႈမၼ်းၼႃႇ ပေႃးၶႃႈဝႆႉၼႃႈယၢၼ်းၼႆၶႃႈ။ ဢေႃႈ ၶၼ်လွၵ်းလိၼ်တႄႉ မၼ်းတေဢဝ် 200 ပၢႆ ၸိူင်ႉၼႆ 300 ပၢႆ ၸိူင်ႉၼႆၵေႃႈမီး လိူၵ်ႈဢဝ်ၶႃႈလႄႈ တေလႆႈယွမ်း 50 သႅၼ်ၵမ်းၼိုင်ႈၼေႃႈ။ ဢေႃႈၶႃႈ မိူဝ်းႁႂ်ႈယဝ်ႉလႃႈ မႃးလႃႈ မႃးလႃႈ။